မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 4 လိူၼ်ထူၼ်ႈ 6 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈ ဝၢၼ်ႈၼမ်ႉဢုၼ်ႇလႄႈ ဝၢၼ်ႈလွႆၽလႃး ၸႄႈဝဵင်းယွင်ႁူၺ်ႈၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ႁူမ်ႈပွင်ၵၼ်တင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ယူႇဝႆႉပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ ထူဝ်းသိုၵ်းၶဝ်ႈမႃးတီႈၼႂ်းၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼႆႉ ဢဝ်ၾႆးၸုတ်ႇၽဝ်ပႅတ်ႈႁိူၼ်းယေးၵူၼ်းမိူင်းၼႂ်းပိုၼ်ႉတီႈၼႆ ၵူၼ်းမိူင်းၼႂ်းပိုၼ်ႉတီႈ ထုင်ႉၼွင်ႁၢႆးယႃႈ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 6 2025 ၼႆႉ ၶၢဝ်းယၢမ်းတၢမ်းၶမ်ႈ 4 မူင်း 30 မိၼိတ်ႉၼၼ်ႉ ၾႆးလုၵ်ႉမႆႈပႅတ်ႈ တီႈယူႇတၼ်းသဝ်းႁိူၼ်းယေးၵူၼ်းဝၢၼ်ႈ ဝၢၼ်ႈၼမ်ႉဢုၼ်ႇလႄႈ ဝၢၼ်ႈလွႆၽလႃး ပိုၼ်ႉတီႈထုင်ႉၸၢမ်ၵႃး ၸႄႈဝဵင်းယွင်ႁူၺ်ႈၼႆႉၶႃႈ။ ၵူၼ်းမိူင်းထုင်ႉၼွင်ႁၢႆးယႃႈ ၵေႃႉၼိုင်ႈ လၢတ်ႈၼႄဝႃႈ သၢႆသိုၵ်းသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ႁူမ်ႈၵၼ်သေလႄႈ ထူဝ်းသိုၵ်းမႃးၼၼ်ႉ ဢဝ်ၾႆးၸုတ်ႇၽဝ်ယႃႉပႅတ်ႈႁိူၼ်းယေး ဢမ်ႇယွမ်းသီလင်။ မိူဝ်ႈဝႃးၼႆႉၵေႃႈ တႄႇၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ ၶဝ်လႃႈလီႈယိုဝ်းမၢၵ်ႇလူင်တင်းဝၼ်း တေႃႇပေႃးထိုင်ၵၢင်ၶမ်ႈ 8 မူင်းၼႆႉၶႃႈ။ ၼွၵ်ႈလိူဝ်သေၼၼ်ႉ မိူဝ်ႈၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉၵေႃႈ သၢႆသိုၵ်းသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်ႁႅင်းသိုၵ်းမွၵ်ႈ 1000 ပၢႆၼႆႉ ထူဝ်းၶဝ်ႈမႃးတီႈၼႂ်းဝၢၼ်ႈၼမ်ႉဢုၼ်ႇသေယဝ်ႉ လႆႈပဵၼ်ပၢင်တိုၵ်းၵၼ်တင်း တပ်ႉၵႅတ်ႇၶႄၵူၼ်းမိူင်း PDF ၼွင်ႁၢႆးယႃႈ တပ်ႉၵွင် 1009 ဝႃႈၼႆၶႃႈ။ လွင်ႈၸုတ်ႇၽဝ်လႄႈ ယႃႉလူႉၶူဝ်းၶွင်ႁိူၼ်းယေးၵူၼ်းမိူင်း လွင်ႈႁဵတ်းသၢင်ႈႁုၵ်ႉႁၢႆႉလူင် ဢၼ်သိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ႁဵတ်းသၢင်ႈယူႇၼၼ်ႉ တိုၼ်းသၢၼ်ၶတ်းႁၢဝ်ႈႁႅင်းၼႆ တပ်ႉၵႅတ်ႇၶႄၵူၼ်းမိူင်း PDF ထုင်ႉၼွင်ႁၢႆးယႃႈ တပ်ႉၵွင် 1009 လႆႈဢွၵ်ႇလိၵ်ႈပိုၼ်ၽၢဝ်ႇဝႆႉၼင်ႇၼႆ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 8 လိူၼ်မေႇ 2025 ပူၼ်ႉမႃးၼႆႉၵေႃႈ သၢႆသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ထူဝ်းသိုၵ်းၶိုၼ်ႈၸူးဝၢၼ်ႈၸၢင်ႉၸွႆႉ ၸႄႈဝဵင်းယွင်ႁူၺ်ႈၼၼ်ႉသေလႄႈ ဢဝ်ၾႆးၽဝ်ယႃႉလူႉပႅတ်ႈႁိူၼ်းယေးၵူၼ်းမိူင်း ၼႂ်းပိုၼ်ႉတီႈၵႂႃႇလၢႆလၢႆလင်မိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢႆးသၢင်ႈ သိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ၼႆၶႃႈ ၽဝ်ပႅတ်ႈႁိူၼ်းယေးၵူၼ်းမိူင်းၼႆၶႃႈၼေႃႈ တီႈၼႂ်းဝၢၼ်ႈၼမ်ႉဢုၼ်ႇလႄႈ ဝၢၼ်ႈလွႆၽလႃးၼႆၶႃႈ။ ႁိူၼ်းယေးၵူၼ်းမိူင်းၼႆႉ လူႉၵွႆၵႂႃႇလၢႆလင်လႄႈ ထုၵ်ႇၾႆးၽဝ်ၵႂႃႇလၢႆလင် ဢၼ်ဝႃႈၼႆႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းတႅတ်ႈတေႃးၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸုမ်းမႄႈလီပွတ်းႁွင်ႇ တႃႇသၢမ်ၸုမ်း မိူၼ်ၼင်ႇ တပ်ႉသိုၵ်းရၶႅင်ႇ AA၊ TNLA လႄႈတင်း သိုၵ်းၵူဝ်းၵၢင်ႉ MNDAA ၶဝ် ႁူမ်ႈၵၼ်သေလႄႈ ပိုၼ်ၽၢဝ်ႇ ယိုတ်ႈၶၢဝ်းယၢမ်း ၵိုတ်းတိုၵ်းထႅင်ႈ တႃႇ 1 လိူၼ်ၼႆၶႃႈ။ ပိၵ်ႉသမ်ႉဝႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၶႃႈၼႃႇ၊ ၸုမ်းမႄႈလီၶဝ်ၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၼႆၶႃႈ။ ၵူၺ်းၵႃႈဝႃႈ ပၢင်တိုၵ်းတႄႉၵေႃႈ ဢမ်ႇယဵၼ်ၼႆၶႃႈၼေႃႈ၊ တိုၵ်ႉမီးလွင်ႈတိုၵ်းယိုဝ်းၵၼ်ႁၢဝ်ႈႁႅင်းၼႆၶႃႈ။ ၽၢႆႇသိုၵ်းမၢၼ်ႈၶဝ် သူင်ႇၶိူင်ႈမိၼ်တိုၵ်းသေလႄႈ ပွႆႇမၢၵ်ႇသႂ်ႇႁၢဝ်ႈႁႅင်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 6 2025 ၼႆႉ ယူႇတီႈတပ်ႉသိုၵ်းဝႆႉလီပွတ်းႁွင်ႇ သၢမ်ၸုမ်း ဢၼ်ပႃးတပ်ႉသိုၵ်းရၶႅင်ႇ AA လႄႈတင်း တပ်ႉသိုၵ်းပလွင် TNLA၊ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈႁူမ်ႈၵၼ်သေလႄႈ ပိုၼ်ၽၢဝ်ႇ ယိုတ်ႈၶၢဝ်းယၢမ်း ၵိုတ်းတိုၵ်းထႅင်ႈ 1 လိူၼ်ၼႆၶႃႈ။ ၼႂ်းၶေႃႈပိုၼ်ၽၢဝ်ႇ ၸုမ်းမႄႈလီပွတ်းႁွင်ႇ သၢမ်ၸုမ်းၼၼ်ႉ လၢတ်ႈဝႃႈ ၼင်ႇႁိုဝ်တေၸၢင်ႈၽဵဝ်ႈပႅတ်ႈ တီႈယူႇတၼ်းသဝ်းႁိူၼ်းယေး ဢၼ်လႆႈလူႉလႅဝ်ၵႂႃႇၸိူဝ်းၼၼ်ႉသေလႄႈ တေသိုပ်ႇႁဵတ်းသၢင်ႈ ၵၢၼ်ၸွႆႈထႅမ်ၵူၼ်း ဝၢႆးလင်ၽႅၼ်ႇလိၼ်ဝႆၸိူဝ်းၼၼ်ႉလႄႈ လႆႈယိုတ်ႈၶၢဝ်းယၢမ်း ၵၢၼ်ၵိုတ်းတိုၵ်း ၽၢႆႇလဵဝ်ထႅင်ႈ လိူၼ်ၼိုင်ႈ ဝႃႈၼႆၶႃႈ။ တႃႇတေၽဵဝ်ႈမူၺ်ႉလႄႈ ဢဝ်ဢွၵ်ႇပႅတ်ႈ ႁူင်းႁေႃတီႈယူႇတၼ်းသဝ်း၊ ႁူင်းႁေႃသႃႇသၼႃႇလႄႈ ၶူဝ်းၶွင်ၵိုၵ်းပိုၼ်း ဢၼ်လႆႈလူႉၵွႆ ဢမ်ႇၼၼ် လူႉလႅဝ်ၵႂႃႇလႄႈ ၼင်ႇႁိုဝ်တေၸၢင်ႈသွၵ်ႈႁႃ ၵူၼ်းၸိူဝ်းဢၼ်လွတ်ႈၽေးလႄႈ လဵင်ႉသတ်းၼႂ်းၵႄႈႁူင်းႁေႃ ဢၼ်ၵူၼ်ႇပင်း ယွၼ်ႉၽႅၼ်ႇလိၼ်ဝႆ ႁႅင်း 7.7 ရိၵ်ႉတႃႇၼၼ်ႉ။ ဝၢႆးသေၼၼ်ႉ ၽႅၼ်ႇလိၼ်ဝႆ ဢၼ်ပဵၼ်မႃးၼႂ်းမိူင်းမၢၼ်ႈ လၢႆပိုၼ်ႉတီႈ မိူၼ်ၼင်ႇ ၸႄႈၵႅင်း တိူင်းတႃႈလိူဝ်ႇ၊ ၸႄႈမိူင်းတႆး တိူင်းပႃႇၵိုဝ်ႇလႄႈ ၼေႇပျီႇတေႃႇ ၸိူဝ်းၼၼ်ႉ ထုၵ်ႇယူႇတီႈၸုမ်းမႄႈလီသၢမ်ၸုမ်း လႆႈပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် ၼႂ်းလိူၼ်ဢေႇပရႄႇလႄႈ လိူၼ်မေႇ တၢင်ႇၶၢဝ်းတၢင်း 2 လိူၼ်ၼၼ်ႉယူႇၼႆၶႃႈ။ ၵူၺ်းၵႃႈ ၽၢႆႇၸွႆႈထႅမ်ၶဝ် ႁဵတ်းၵၢၼ်ၸွႆႈထႅမ် ၽဵဝ်ႈဢွၵ်ႇ 2 လိူၼ်ယဝ်ႉၵေႃႈ ပႆႇယဝ်ႉတူဝ်ႈလႆႈလႄႈ ၾူၼ်တူၵ်းလူင်းႁၢဝ်ႈႁႅင်း ႁဵတ်းႁႂ်ႈတီႈယူႇတၼ်းသဝ်း လႆႈၵူၼ်ႇလူႉၵွႆထႅင်ႈ ၵွပ်ႈပိူဝ်ႈၼႆ ယွၼ်ႉပိူဝ်ႈလူဝ်ႇၶၢဝ်းယၢမ်းထႅင်ႈလႄႈ တႃႇသိုပ်ႇၸွမ်းလင် လႄႈ ၼႃႈၵၢၼ်ဢၼ်ၵဵဝ်ႇၶွင်ႈၵၼ်ၸိူဝ်းၼၼ်ႉလႄႈ ၸွမ်းၼင်ႇၼမ်ႉၸႂ်ဢီးလူတူၺ်းထိုင်ၵူၼ်းၼင်ႇၵၼ်သေလႄႈ ၸင်ႇလႆႈယိုတ်ႈၶၢဝ်းယၢမ်းၵိုတ်းတိုၵ်းၽၢႆႇလဵဝ်ထႅင်ႈ တႄႇၼႂ်းဝၼ်းထီႉ 2 လိူၼ်ၸုၼ်ႇ တေႃႇပေႃးထိုင်ၼႂ်းဝၼ်းထီႉ 30 လိူၼ်ၸုၼ်ႇၼႆၶႃႈ။ ၸုမ်းမႄႈလီပွတ်းႁွင်ႇသၢမ်ၸုမ်းတႄႉၵေႃႈ ပိုၼ်ၽၢဝ်ႇဝႆႉဝႃႈ လိူဝ်သေၵၢၼ်ၵႅတ်ႇၶႄတူဝ် ပိုၼ်ႉတီႈဢၼ်ပဵၼ်ပၢင်တိုၵ်းယူႇတင်းၶွင်ႇသီႇသိုၵ်းမၢၼ်ႈၸိူဝ်းၼၼ်ႉ လွင်ႈၵၢၼ်ထူဝ်းသိုၵ်း ပိုတ်ႇပၢင်တိုၵ်းၸႃႉၵႂႃႇၸိူဝ်းၼၼ်ႉ တိုၼ်းတေဢမ်ႇႁဵတ်းသင်သေဢိတ်း ဝႃႈၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၼႆႉ လႆႈပိုၼ်ၽၢဝ်ႇ ယိုတ်ႈၶၢဝ်းယၢမ်းၵၢၼ်ၵိုတ်းတိုၵ်းဝႆႉၸူဝ်ႈၶၢဝ်းထႅင်ႈ တႄႇၼႂ်းဝၼ်းထီႉ 1 လိူၼ်ၸုၼ်ႇ တေႃႇပေႃးထိုင်ၼႂ်းဝၼ်းထီႉ 30 လိူၼ်ၸုၼ်ႇၼႆသေတႃႉ လၢႆးလၢႆးသင်ၶဝ်တႄႉၵေႃႈ ယင်းတိုၵ်ႉမီးလွင်ႈ ၸႂ်ႉတိုဝ်းႁိူဝ်းမိၼ် တိုၵ်းတေႃးလႄႈ ထူဝ်းသိုၵ်း ပိုတ်ႇပၢင်တိုၵ်းယူႇ ၶိူဝ်းၶိူဝ်းယႂ်ႇယႂ်ႇ ၼႆၶႃႈဢေႃႈ။ ၽွင်းလူင်သုၼ်ႇလႆႈသုၼ်ႇပဵၼ်ၵူၼ်း ၼႆၶႃႈၼေႃႈ လူင်ပွင်ၸိုင်ႈ ၽွင်းႁူမ်ႈၸိူဝ်ႉၸၢတ်ႈ NUG ဢွၵ်ႇၶၢဝ်ႇဝႆႉဝႃႈ ဝၢႆးသေပဵၼ်လွင်ႈၽႅၼ်ႇလိၼ်ဝႆ တီႈတိူင်းၸႄႈၵႅင်း မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 3 ၼၼ်ႉယဝ်ႉ သိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ်ပွႆႇမၢၵ်ႇတိုၵ်း ပွၵ်ႈပွင်မၼ်း ဢမ်ႇယွမ်း 505 ပွၵ်ႈသေလႄႈ ႁဵတ်းႁႂ်ႈမီးၵူၼ်းမိူင်းလူႉတၢႆၵႂႃႇၸွမ်း 436 ၵေႃႉယဝ်ႉ။ ၼႂ်းၵႄႈလိူၼ်ထူၼ်ႈ 3 ၼႂ်းဝၼ်းထီႉ 28 တေႃႇပေႃးထိုင်ၼႂ်းလိူၼ်မေႇ 23 ဝၼ်းၼၼ်ႉ ၼွၵ်ႈသေတႃႈၵုင်ႈလႄႈ ၼေႇပျီႇတေႃႇယဝ်ႉ ၵူႈၸႄႈမိူင်းလႄႈ ၵူႈၸႄႈတွၼ်ႈ ဢၼ်ၵိုတ်းလိူဝ်ၸိူဝ်းၼၼ်ႉ လႆႈထုၵ်ႇတင်းတပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် တိုၵ်းယိုဝ်းပွႆႇမၢၵ်ႇသႂ်ႇ ပွၵ်ႈပွင်မၼ်း 505 ပွၵ်ႈသေ ႁဵတ်းႁႂ်ႈမီးၵူၼ်းလူႉတၢႆၸွမ်း 436 ၵေႃႉလႄႈ မၢတ်ႇၸဵပ်းထႅင်ႈ 821 ၵေႃႉ ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၼႆၶႃႈၼေႃႈ လွင်ႈၸုမ်းမႄႈလီၶဝ် ၼႆၶႃႈ ပိုၼ်ၽၢဝ်ႇ ယိုတ်ႈၶၢဝ်းယၢမ်းၵၢၼ်ၵိုတ်းတိုၵ်းတေႃႇသိုၵ်းမၢၼ်ႈ ထႅင်ႈတႃႇၶၢဝ်းတၢင်း 1 လိူၼ် ၼႆၶႃႈၼေႃႈ။ တၢင်းၽၢႆႇသိုၵ်းမၢၼ်ႈၶဝ်ၵေႃႈ မီးလွင်ႈပိုၼ်ၽၢဝ်ႇမိူၼ်ၵၼ် ၼႆၶႃႈ။ ၸုမ်းမႄႈလီၶဝ်ၵေႃႈ ပိုၼ်ၽၢဝ်ႇ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပၢင်တိုၵ်းတႄႉ ဢမ်ႇယဵၼ် ၼႆၶႃႈ။ မိူၼ်ၼင်ႇတၢင်းၼွင်ၶဵဝ်ၸိူဝ်းၼႆႉ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ယင်းတိုၵ်ႉသူင်ႇၶိူင်ႈမိၼ်တိုၵ်းသေလႄႈ ပွႆႇမၢၵ်ႇသႂ်ႇ တၢင်းၽၢႆႇတပ်ႉသိုၵ်း TNLA ၶဝ် ႁၢဝ်ႈႁႅင်းယူႇ ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵႃးတၢင်ႇၶႅၵ်ႇ ဢွၵ်ႇတၢင်း ပိၼ်ႈၶွမ်ႈ တီႈၸႄႈဝဵင်းမိၵ်ႉထီႇလႃႇ ၼႆၶႃႈၼေႃႈ ႁဵတ်းႁႂ်ႈမီးၵူၼ်းလူႉတၢႆ ဢမ်ႇယွမ်းႁူၵ်းၵေႃႉ မၢတ်ႇၸဵပ်းတႃႇ 11 ၵေႃႉ ၼႆၶႃႈ။ ႁွင်ႈၵၢၼ်ၽၢႆႇၶႄၽႆး ပိုၼ်ၽၢဝ်ႇဝႃႈ မီးၵႃးဢဵၵ်ႉၽဵတ်ႉလမ်းၼိုင်ႈ ပိၼ်ႈၶွမ်ႈ ၼိူဝ်သဵၼ်ႈတၢင်း မိၵ်ႉထီႇလႃႇ ၵျွၵ်ႉပတွင်း တိူင်းတႃႈလိူင်ႇသေလႄႈ မီးၵူၼ်းလူႉတၢႆၸွမ်းႁူၵ်းၵေႃႉ မၢတ်ႇၸဵပ်း 11 ၵေႃႉ ၼႆၶႃႈ။ မိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 6 2025 ၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 3 မူင်းၶိုင်ႈၼၼ်ႉၵေႃႈ ၵႃးဢဵၵ်ႉၽဵတ်ႉ ဢၼ်တၢင်ႇၶႅၵ်ႇမႃး လႆႈပိၼ်ႈတီႈသဵၼ်ႈတၢင်းၵႃး မိၵ်ႉထီႇလႃႇ ၵျွၵ်ႉပတွင်း လၵ်းသဝ်မၢႆ 14 လၵ်း ႁိမ်းဝၢၼ်ႈၽႃႉလၢၼ်ႇၵိၼ်း ၸႄႈဝဵင်းမိၵ်ႉထီႇလႃႇၼၼ်ႉယူႇ ၼႆၶႃႈ။ ၵူၼ်းမိူင်းမိၵ်ႉထီႇလႃႇ ၵေႃႉၼိုင်ႈလၢတ်ႈဝႃႈ ၵႃးဢဵၵ်ႉၽဵတ်ႉၼၼ်ႉ ပိၼ်ႈယွၼ်ႉသင်တႄႉၵေႃႈ ဢမ်ႇလႆႈႁူႉၶႃႈ။ လႅပ်ႈတေပဵၼ်ယွၼ်ႉၾူၼ်မႃးၵေႃႈ ပဵၼ်လႆႈၶႃႈဢေႃႈ။ ဢမ်ႇၼၼ်ၵေႃႈ တေၸၢင်ႈပဵၼ်တီႈယုပ်ႈယွမ်းၵူၼ်းႁေႃႈၵႃးၶႃႈႁိုဝ်။ ၸိူင်ႉႁိုဝ်ၵေႃႈယဝ်ႉ ၶၢဝ်းၼႆႉပဵၼ်ၶၢဝ်းၾူၼ်လႄႈ ႁႂ်ႈဢွၼ်ၵၼ်ၾၢင်ႉသတိ ၵၢၼ်ႁေႃႈၵႃးဝႆႉ ဝႃႈၼႆၶႃႈ။ လႆႈႁူႉဝႃႈ ၸုမ်းၸွႆႈထႅမ် လၢႆလၢႆၸုမ်း ၼႆၶႃႈၼေႃႈ လႆႈဢဝ်တူဝ်ၵူၼ်းမၢတ်ႇၸဵပ်းလႄႈ ၵူၼ်းလႆႈလူႉတၢႆၸိူဝ်းၼၼ်ႉ သူင်ႇယူတ်းယႃတူဝ်တီႈႁူင်းယႃမိၵ်ႉထီႇလႃႇယဝ်ႉသေလႄႈ တူဝ်တၢႆမၢင်ၵေႃႉၼႆႉ ယွၼ်ႉၵႃးတဵင်ႇသႂ်ႇၼိူဝ်မၼ်းလႄႈ ယွၵ်ႈယွႆႇသမ်ႉပေႃးဢမ်ႇလီတူၺ်းသေဢိတ်းယဝ်ႉ ဝႃႈၼႆၶႃႈ။ ၵဵဝ်ႇၵပ်းလွင်ႈၵႃးပိၼ်ႈၼႆႉသေလႄႈ ယွၼ်ႉသင်လႄႈ ၵႃးလႆႈပိၼ်ႈၵႂႃႇ ဢၼ်ဝႃႈၼၼ်ႉတႄႉၵေႃႈ ႁွင်ႈၵၢၼ်ၽၢႆႇၶႄၽႆးၶဝ် ဢမ်ႇလႆႈပိုၼ်ၽၢဝ်ႇပၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၽေးၵိုင်ႉၵၢင်ႉၼႆၶႃႈၼေႃႈ ၵႃးပိၼ်ႈၵႂႃႇလႄႈ ႁဵတ်းႁႂ်ႈမီးၵူၼ်းလူႉတၢႆၸွမ်း ဢမ်ႇယွမ်းႁူၵ်းၵေႃႉၼႆၶႃႈ။ ယူႇတၢင်းသိုဝ်ႇၶၢဝ်ႇၶႃႈသေလႄႈ ယိၼ်းမွင်ၸႂ်ၸွမ်း ပီႈၼွင်ႉၶဝ် ၸိူဝ်းဢၼ်ထူပ်းၽေးၸိူဝ်းၼၼ်ႉယူႇ ဢမ်ႇဝႃႈတေပဵၼ်ၸၢဝ်းၶိူဝ်းလႂ်ၵေႃႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။